မႃးၼႆႉလူး ဢမ်ႇတွၼ်ႈသိုဝ်ႉၵႂႃႇ မႃးဢဝ်။ မႃးလူယဝ်ႉၼႃႇ မႃးလူဢဝ်ၵဝ်ဢႃႈ။ ၼင်ႈဢႃႈ။ ထၢမ်မၼ်းမဵဝ်းလူး မၼ်းလူင်းၽိတ်းၵူႈဝၼ်းၵူႈဝၼ်း မၼ်းဢမ်ႇလႆႈဝႃႈၼၼ်ၼႆႉ။ ဢေႃႈ ၵဝ်ၶႂ်ႈလူင်းဢဝ်လူင်းၼႆႉၼေႃႈ လွင်ႈၵဝ်လူး ဢမ်ႇၸႂ်ႈလွင်ႈမႂ်းဢႃႈ။ ပိူၼ်ႈလူင်းၵေႃႈ ပိူၼ်ႈလႆႈ ပိူၼ်ႈႁၢင်ႈလီလူး။ ဢၢႆႈလႃႈ မၼ်းဝႃႈၼႆဝႃႈ ဢူဝ်း ၵုင်ႇၶႆႈၶႆႈဝႃႈ။ ပဵၼ်မႃးၼႆယဝ်ႉ ၵႃႈသေပိူၼ်ႈတၢင်ႇတၢင်ႇၼႆႉ ၵႃႈၶွမ်းမႅၼ်ႉ ပိူၼ်ႈလႃႇ ပိူၼ်ႈတၢင်ႇတၢင်ႇၼႆႉ ၵႃႈႁၼ်တႄႉ ပဵၼ်မႃးၼႆႉ ၵဝ်လူင်းၵေႃႈ လွင်ႈၵဝ်လူး။ ပဵၼ်မႃးၼႆၵေႃႈ ၵဝ်တူၺ်းလႆႈ ဢၼ်ၵႃႈၶွမ်းမႅၼ်ႉ ပိူၼ်ႈတိင်ႇတိင်ႇၼႃႇ ပိူၼ်ႈတိင်ႇတိင်ႇၼႆႉ ၸဝ်ႈၵဝ်ႇလူး ဝၢင်းပိူၼ်ႈၼၼ်ႉလႆႈႁၢင်ႈဢေႈ။ ၸဝ်ႈၵဝ်ႇလူး ဢမ်ႇႁူႉဝႃႈဢေႈ။ မီးတၢင်းႁူႉၼႆၼေႃႈ ၼႃႇ လႃႇပိူၼ်ႈၼႆႉၼေႃႈ ၵႄႈၼႆႉၼေႃႈ။ ထၢမ်ပဵၼ်မႃးၼႆၵေႃႈယဝ်ႉ ဢၼ်ၼႃႇ ၶွမ်းမႅၼ်ႉ လႃႇပိူၼ်ႈတိင်ႇတိင်ႇ ဝၢင်းပိူၼ်ႈတိင်ႇတိင်ႇၼႆႉ။